ၼင်ႇႁိုဝ်ႁဝ်းၶႃႈတေဢမ်ႇၺႃးလွၵ်ႇလႅၼ်ၼၼ်ႉ သင်မီးၵူၼ်းဢႅတ်ႉမႃး ယွၼ်းပဵၼ်ဢူၺ်းၵေႃႉၼႂ်းၾဵတ်ႉပုၵ်ႉ ၼိူဝ်သူဝ်ႇသျႄႇမီႇတီႇယႃႇၼႆ ထတ်းတူၺ်းလီလီဝႃႈ ၸွင်ႇၸႂ်ႈၵူၼ်းဢၼ်လႅပ်ႈလီယုမ်ႇၸႂ်လႆႈ။ ၸွင်ႇဢူၺ်းၵေႃႉပီႈၼွင်ႉႁဝ်းႁူႉၸၵ်းၵူၼ်းၵေႃႉၼၼ်ႉ။ သင်မီးၵူၼ်းမႃးႁွင်ႉၵႂႃႇလူင်းတိုၼ်းလၢင်း ဢမ်ႇၼၼ် ႁွင်ႉၵႂႃႇႁဵတ်းၵၢၼ်ၼႆၸိုင် ထတ်းတူၺ်းလီလီဝႃႈ ၵၢၼ်ဢၼ်ၼၼ်ႉၸွင်ႇမီးတႄႉ ၸွင်ႇၸႂ်ႈၵၢၼ်ဢၼ်ထုၵ်ႇမႅၼ်ႈၸွမ်းမၢႆမီႈ။ သင်မီးလိင်ႉၸိူဝ်းၼႆႉၶဝ်ႈမႃးၼႂ်းၾူၼ်း ၼႂ်းၶေႃႈၵႂၢမ်းၼႆၸိုင် ယႃႇတဵၵ်းလႄႈ ယႃႇႁဵတ်းၸွမ်း။ သင်မီးၵူၼ်းသိုပ်ႇၾူၼ်းမႃးယွၼ်းငိုၼ်း ဢမ်ႇၼၼ် လၢတ်ႈဝႃႈတိူဝ်ႉထီႇတိူဝ်ႉရၢင်းဝၼ်းၼႆသေ ယွၼ်းငိုၼ်းမႃးၼႆၸိုင် ယႃႇပေယုမ်ႇသေ ယႃႇပေဢူၼ်းပၼ်လႃးလႃး။ သင်ႁဝ်းၶႃႈၺႃးလွၵ်ႇလႅၼ်ဢဝ်ငိုၼ်းတွင်းၵႂႃႇၼႆၸိုင် ဢွၼ်တၢင်းသုတ်း တေလႆႈၵႂႃႇတိူင်ႇလၢတ်ႈတီႈၸဝ်ႈၼႃႈတီႈပလိၵ်ႈ ဢမ်ႇၼၼ် ယွၼ်းတၢင်းၸွႆႈထႅမ်တီႈၸုမ်းၸွႆႈထႅမ်ၶဝ်ၵမ်းလဵဝ်ၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၽွင်းဝၢၼ်ႈမိူင်းသုၵ်ႉယုင်ႈဢမ်ႇၼိမ်သဝ်း ၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇၼႆႉ မိူၼ်ၼင်ႇပေႃႈမႄႈလုၵ်ႈဢွၼ်ႇၵေႃႈ ယၢပ်ႇၽိုတ်ႇတႃႇတေသူင်ႇလုၵ်ႈဢွၼ်ႇၶိုၼ်ႈႁူင်းႁဵၼ်း။ ယွၼ်ႉၼၼ် ၵမ်ႈၽွင်ႈၵေႃႈ ဢွၼ်သူင်ႇလုၵ်ႈဢွၼ်ႇယူႇၵိၼ်သဝ်း ၶိုၼ်ႈႁူင်းႁဵၼ်းပရႁိတ။ မိူၼ်ၼင်ႇတီႈႁူင်းႁဵၼ်းပရႁိတ လွႆလွမ်ႉ ဝဵင်းတၢင်ႉယၢၼ်းၼႆႉၵေႃႈ ယွၼ်ႉလုၵ်ႈဢွၼ်ႇႁဵၼ်းၼမ်ၶိုၼ်ႈမႃးလႄႈ မီးလွင်ႈယၢပ်ႇၽိုတ်ႇ လူဝ်ႇတၢင်းၸွႆႈထႅမ်တင်းၼမ်ၼႆၶႃႈ။ ဢေႃႈ လွင်ႈယၢပ်ႇၽိုတ်ႇတႄႉ မီးၼမ်ၼႃႇၶႃႈ။ ပီၼႆႉၶႃႈ သမ်ႉတိူဝ်းလႆႈႁပ်ႉလုၵ်ႈဢွၼ်ႇၼမ်မႃးလႄႈၼႆ ၵွပ်ႈၼၼ် တီႈၼွၼ်းၸိူဝ်းၼႆႉၵေႃႈ တိုၵ်ႉမီးလွင်ႈယၢပ်ႇၽိုတ်ႇတင်းၼမ်ၶႃႈ။ ပေႃးယဝ်ႉ ႁွင်ႈၵိၼ်ၶဝ်ႈ ႁွင်ႈႁဵၼ်းၸိူဝ်းၼႆႉၼႆႉ ႁဝ်းၶႃႈတိုၵ်ႉႁဵတ်းဝႆႉမႂ်ႇၸိူဝ်းၼႆႉၵေႃႈ ပႆႇၵုမ်ႇထူၼ်ႈလႆႈလီလီႁဵတ်းၼႆၶႃႈ။ ၶိူင်ႈၸႂ်ႉၵၢၼ်ႁဵၼ်းၵေႃႈ လူဝ်ႇထႅင်ႈတင်းၼမ်ဢေႃႈၶႃႈ ၼၼ်ႉၵေႃႈ။ ႁူင်းႁဵၼ်းပရႁိတ လွႆလွမ်ႉၼႆႉ ပိုတ်ႇသွၼ်ဝႆႉ မီးၸၼ်ႉ KG တေႃႇထိုင်ၸၼ်ႉ 4။ ပေႃးပဵၼ်ၸၼ်ႉယႂ်ႇတႄႉ လႆႈသူင်ႇႁဵၼ်းတီႈႁူင်းႁဵၼ်းလူင်ပွင်ၸိုင်ႈမၢၼ်ႈ။ ၼႂ်းပီၼႆႉ လိူဝ်သေမီးလွင်ႈယၢပ်ႇ ဢွင်ႈတီႈသွၼ်ႁဵၼ်း လွင်ႈယူႇၵိၼ်လႄႈ ၶိူင်ႈၸႂ်ႉၼႂ်းၵၢၼ်ႁဵၼ်းယဝ်ႉ ယွၼ်ႉၽိူမ်ႉမႃးထႅင်ႈၸၼ်ႉ 5 လႄႈ မေႃသွၼ်ယင်းပႆႇၵုမ်ႇထူၼ်ႈလူးၵွၼ်ႇၼႆၶႃႈ။ ပေႃးလႆႈတိုၵ်ႉၵေႃႇသၢင်ႈဝႆႉ ႁွင်ႈႁဵၼ်း တီႈၼွၼ်းလုၵ်ႈႁဵၼ်း မၼ်းသမ်ႉပႆႇယဝ်ႉတူဝ်ႈဢိတ်းၼႆၵေႃႈ မၼ်းတိုၵ်ႉပႆႇၽိုတ်ႉၽၢတ်ႇၵၼ်ယူႇဝႆႉႁဵတ်းၼႆၶႃႈ။ ၵေႃႈတိုၵ်ႉလႆႈၵႂႃႇၼွၼ်းဝႆႉတီႈၼႂ်းႁွင်ႈႁဵၼ်းၼႆႉ။ ၼႂ်းဝဵင်းၵေႃႈ ဢၼ်ႁဝ်းၵႂႃႇၸွႆးဝႆႉ ႁူင်းႁဵၼ်းထႃႈတိတ်ႉတဵဝ် ၸၼ်ႉ 6 တေႃႇထိုင်ၸၼ်ႉတၢင်းၼိူဝ်မၼ်းၼႆၵေႃႈ ပီၼႆႉ လွင်ႈႁပ်ႉသူင်ႇလုၵ်ႈႁဵၼ်းႁဝ်း လုၵ်ႈဢွၼ်ႇႁဝ်းၶႃႈ မီးယူႇ 60 ပၢႆၵေႃႈ မီးတၢင်းယၢပ်ႇၽိုတ်ႇ လွင်ႈလူတ်ႉလွင်ႈၵႃး လွင်ႈၵႃးၼမ်ႉမၼ်းၵႃး ဢၼ်ၼိုင်ႈၼေႃႈ။ လူတ်ႉတီႈႁူင်းႁဵၼ်းႁဝ်းၶႃႈတႄႉၵေႃႈ မီးလမ်းၼိုင်ႈၵူၺ်း။ ပီၼႆႉႁဝ်းတေတိူဝ်းၸၼ်ႉ 5 တိူဝ်းၸၼ်ႉ 5 ဝၼ်းၼႆႉသေတႃႉ ၵႃႈႁၼ်တေႃႇမိူဝ်ႈလဵဝ် မေႃသွၼ်တႃႇတေမႃးသွၼ်ပၼ်ၸၼ်ႉ 5 ႁဝ်းၼႆႉ တိုၵ်ႉယၢပ်ႇၽိုတ်ႇတႄႉတႄႉဝႃႈ တိုၵ်ႉတၵ်ႉသိုပ်ႇၵေႃႈလႆႈတႃႉ။ တီႈတွင်ႇၵျီးၵေႃႈ ၵႃႈႁၼ်တေႃႇမိူဝ်ႈလဵဝ် ပႆႇဝႃႈႁိုဝ်မႃး ႁူင်းႁဵၼ်းဝႃႈလႆႈပိုတ်ႇယဝ်ႉၼႆ မေႃသွၼ်တႃႇတေသွၼ်ၸၼ်ႉ 5 ၵေႃႈ ပႆႇမီးၵေႃႉၼႆ။ ၼင်ႇႁိုဝ်လုၵ်ႈဢွၼ်ႇႁဵၼ်းၼႂ်းပိုၼ်ႉတီႈၸွမ်းဝၢၼ်ႈၼွၵ်ႈၼႃးပၢင်ႇၸိူဝ်းၼႆႉ တေမီးတိုဝ်ႉတၢင်းတႃႇႁဵၼ်းသွၼ်ပၢႆးပိင်ႇၺႃႇၼႆသေ ယူႇတီႈႁူင်းႁဵၼ်းပရႁိတ လႆႈႁပ်ႉလုၵ်ႈဢွၼ်ႇႁဵၼ်းလၢႆၸၢဝ်းၶိူဝ်း လၢႆတီႈမႃးႁဵၼ်းသွၼ်ဢဝ် ၵမ်ႈၼမ်တေလုၵ်ႉမႃးတၢင်းဝဵင်းသီႇပေႃႉ ၵေးသီး လႃႈသဵဝ်ႈ ၸိူဝ်းၼႆႉၼႆၶႃႈ။ တီႈႁူင်းႁဵၼ်းႁဝ်းၶႃႈတႄႉ မီးလုၵ်ႈဢွၼ်ႇၵူႈၸၢဝ်းၶိူဝ်းႁဵတ်းၼႆၶႃႈ။ ၼမ်ဢၢႆႈပိူၼ်ႈတေပဵၼ်ၸၢဝ်းၶိူဝ်းတႆးၶႃႈ။ လႃးႁူႇ မူႇသိူဝ်းၼႆႉၵေႃႈတေၼမ် ပေႃးယဝ်ႉတေမီးမႃး လီႇသူးၶႃႈ ပလွင်ၵေႃႈမီးၶႃႈ ဝႃႉၵေႃႈမီး ဢေႃႈ တေမီးၸိူင်ႉၼႆဢေႃႈ။ တွၼ်ႈတႃႇလုၵ်ႈဢွၼ်ႇႁဝ်းၶႃႈ ၼင်ႇႁိုဝ်တေဢမ်ႇႁၢမ်းပၢႆးပိင်ႇၺႃႇ ၼင်ႇႁိုဝ်ၶဝ်တေဢမ်ႇဢွၵ်ႇႁူင်းႁဵၼ်းၵႆ ႁႂ်ႈပေႃးမီးတီႈၸၢင်ႈသိုပ်ႇၶိုၼ်ႈႁူင်းႁဵၼ်းလႆႈထႅင်ႈၼၼ်ႉၼႆ ၶႂ်ႈတိုၵ်းသူၼ်းဝႃႈ ႁႂ်ႈႁဝ်းၶႃႈဢွၼ်ၵၼ်ပၼ်ႁႅင်းပၢႆးပိင်ႇၺႃႇႁဝ်းၶႃႈၼမ်ၼမ် ၸွႆႈထႅမ်လႆႈတၢၼ်ႇႁိုဝ် ၸွႆႈထႅမ်လႆႈဢွင်ႈတီႈလႂ် ၶႂ်ႈႁႂ်ႈႁူႉပွင်ႇၸႂ်ဝႃႈ တွၼ်ႈတႃႇပၢႆးပိင်ႇၺႃႇႁဝ်းၶႃႈၼႆႉ လူဝ်ႇတၢင်းၸွႆႈထႅမ်တင်းၼမ် ပေႃးယဝ်ႉလူဝ်ႇၸိုၼ်ႈထႅင်ႈတင်းၼမ် ၸိူင်ႉၼႆၶႃႈၵႃႈ။ ႁူင်းႁဵၼ်းပရႁိတ လွႆလွမ်ႉ ဝဵင်းတၢင်ႉယၢၼ်းၼႆႉ ယိူင်းဢၢၼ်းတႃႇႁႂ်ႈလုၵ်ႈဢွၼ်ႇၸိူဝ်းဢမ်ႇမီးပေႃႈမႄႈ ၸိူဝ်းဢၼ်ပေႃႈမႄႈယၢပ်ႇၽိုတ်ႇတႃႇတေသူင်ႇၶိုၼ်ႈႁဵၼ်းၸိူဝ်းၼၼ်ႉၼႆသေ ယူႇတီႈၸဝ်ႈသင်ႇၶလႄႈ ၸုမ်းတူင်ႇဝူင်းၵူၼ်းၼႂ်းပိုၼ်ႉတီႈၶဝ် လႆႈတႄႇတင်ႈမႃးမိူဝ်ႈပီ 2018။ ႁူဝ်ၼပ်ႉလုၵ်ႈႁဵၼ်းမိူဝ်ႈပီၵၢႆၼႆႉ ဢမ်ႇတဵမ် 200 သေတႃႉ ပီၼႆႉတႄႉ မီးလုၵ်ႈႁဵၼ်းၶႂ်ႈမႃးၶိုၼ်ႈတင်းၼမ် ၵူၺ်းၵႃႈယွၼ်ႉမီးလွင်ႈယၢပ်ႇလၢႆလွင်ႈလႄႈ ႁပ်ႉလႆႈ 225 ၵေႃႉၵူၺ်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။